မီးၼင်ႇပွၵ်ႈၼိုင်ႈ ၽူင်းၶႃႈၵွႆလႄႈ ၶႃႈၸင်ႇၶီႇလူတ်ႉၶိူင်ႈတြိမ်းယွၵ်ႉသေ ၶဝ်ႈမိူဝ်းၼႂ်းမိူင်း ဢၼ်တေဢဝ်ၵႂႃႇမႄး။ ၽိူဝ်ႇၽႅဝ်ၼႂ်းမိူင်း ၶႃႈလႆႈႁၼ်လၢၼ်ႉယႂ်ႇၶိုၵ်ႉတွၼ်းတီႈၼိုင်ႈ သႂ်ႇဝႆႉပၢႆႉလိၵ်ႈတႆးလႄႈ ၵဝ်ၶႃႈၸင်ႇသိုပ်ႇယၢင်ႈပႆၶဝ်ႈၵႂႃႇသေ တွင်ႈတၵ်ႉဝႃႈ မႂ်ႇသုင်ၶႃႈ။ ယၢမ်းၼၼ်ႉ ၸဝ်ႈလၢၼ်ႉဝိၼ်ၼႃႈမႃးတူၺ်းၵဝ်ၶႃႈယဝ်ႉ ၽႅပ်ႉတႃၵမ်းၼိုင်ႈသေ ဝၢႆႇၼႃႈမၼ်းပႅတ်ႈၶိုၼ်း။ တေဝႃႈႁူမၼ်းၼူၵ်ႇဝႆႉႁႃႉ တူၺ်းၽၢင်ႁၢင်ႈၵေႃႈယင်းတိုၵ်ႉၼုမ်ႇ၊ တေဝႃႈၵၢၼ်မၼ်းမၢင်ႉၼႃႇႁႃႉ သမ်ႉၵူၺ်းၼင်ႈသေလဵၼ်ႈၵဵမ်းယူႇ။ ၵွပ်ႈသင်ပဵၼ်သင်ဢမ်ႇႁူႉ ဢဝ်ၵဝ်ဝူၼ်ႉၵႂၢင်ၸုၵ်းမိူင်းယူႇ။ ပေႃးတၢၼ်ႇၶဝ်တေမႃးယွၼ်းၶဝ်ႈယွၼ်းငိုၼ်းၶဝ်ယဝ်ႉဝႃႈ။ ႁဵတ်းၼၼ်ဢမ်ႇႁိုင် ၸင်ႇမီးၵူၼ်းၵေႃႉၼိုင်ႈ ပႆၶဝ်ႈလၢၼ်ႉၶဝ်မႃးသေ တွင်ႈတၵ်ႉမၼ်းဝႃႈ မင်္ဂလာပါခင်ဗျာ။ ယၢမ်းၼၼ်ႉ ႁၼ်မၼ်းၵိုင်ႉၵၢင်ႉၽုတ်ႇၽၢတ်ႇလုၵ်ႉမႃး လၢတ်ႈတေႃႇပိူၼ်ႈၵမ်းလဵဝ်ယဝ်ႉဝႃႈ ပိူၼ်ႈပၼ်ၵႃႈႁိုဝ်လႃႇငိုၼ်း ႁႃးၵေႃႈပၼ်ၸွမ်းလႆႈယူႇ။ ၼႂ်းသၢႆတႃသူႁၼ်ႁႃး ပဵၼ်ၵူၼ်းၸၼ်ႉတႅမ်ႇဝႆႉႁႃႉ။ တႆးၼင်ႇၵၼ် ပဵၼ်သင်ထၢင်ႇလဵၵ်ႉၵၼ် ပေႃးပဵၼ်ထၢၼ်ႇၼႆႉ ၵူၼ်းၸိူင်ႉသူ ၼႂ်းတႆးႁဝ်း တေမီးထႅင်ႈၼမ်ၵႃႈႁိုဝ်။ လီဢၢမ်းတႄႉ ၼမ်ႉၸႂ်တႆးႁဝ်း မၢင်ၸိူဝ်းၵႆႉပဵၼ်ၼႆ တႄႇမီးငိုၼ်းမီးၶမ်းမႃးယဝ်ႉၵေႃႈ ဢမ်ႇတူၺ်းၼႃႈၵၼ် ဢေႃႈ တႆး တႆး။ ထိုင်ပဵၼ်ၶိူဝ်းပိူၼ်ႈ တေမႂ်းၸူမ်းယုမ်ႉၸူမ်းၶူဝ်ပၼ်ၼႃႇလီ သူသုတ်းဢဵၼ်ၸၼ်ၸွမ်း ၼႂ်းမိူင်းၼွၵ်ႈမိူင်းၵေႃႈ ဢမ်ႇၶွႆႈ။ တႄႇမႂ်းပဵၼ်ၵူၼ်းၵတ်ႉၵူၼ်းၶိုၵ်ႉမႃးၵေႃႈ ယႃႇလူလၢႆၵၼ် ၸွင်ႇမႂ်းဢွၼ်ဝူၼ်ႉ ၸိူဝ်းမႃးတဵၵ်းငႅၼ်းၵႅၼ်ႇၶေႃး သူၶၢၼ်ၵိၼ်ယွၼ်းၵိၼ်ယူႇၼႆ ပဵၼ်ၽႂ်။ မၢင်ၸိူဝ်းသမ်ႉႁူႉၼႃႇမေႃၼႃႇ ၽၢႆႇဢင်းၵိတ်ႉပဵၼ်ၼၼ်ပဵၼ်ၼႆ ၽၢႆႇလိၵ်ႈလၢႆးၸဝ်ႈၵဝ်ႇသမ်ႉဝႃႈ သွၼ်ဢဝ်လွႆးလွႆးၵေႃႈလႆႈယူႇဝႃႈ ဢဝ်လိၵ်ႈၵႂၢမ်းပိူၼ်ႈၸႂ်ႉတေႃႇၵၼ် ယင်းပၢႆဝႃႈႁဝ်းၶိုတ်းၵၢပ်ႈၼႃႇ။ ငါတို့ရဲ့မင်းမာစတာနဲ့ပြီးတာကွာ။ တီႈၼႂ်းပၢင်ၵႄႈၵူၼ်းတင်းၼမ် ပဵၼ်သူပ်းပဵၼ်သဵင်မၼ်းၵႂႃႇသဵင်ႈ ဢၢႆႈၼၼ်ႉဢိူဝ်ႈ ႁဵတ်းၼၼ်ႁဵတ်းၼႆ ဢီႈၼၼ်ႉဢိူဝ်ႈ ပဵၼ်ၼၼ်ပဵၼ်ၼႆ ပေႃးတၢၼ်ႇမၼ်းပဵၼ်ႁူင်းပွႆႇသဵင် တႃႇမူၼ်ႉမႄးတႄႉ မၼ်းဢမ်ႇမေႃ ၽၢႆႇသႄႉၼႄႉတႄႉ ထူၼ်ႈယဝ်ႉဝႃႈ။ သူပ်းၼဝ်ႈ ၵၢၼ်မိူင်းႁဝ်းပဵၼ်ၼၼ်ပဵၼ်ၼႆ တႃႇၶိုၼ်ႈယႂ်ႇႁဝ်းလူဝ်ႇႁဵတ်းၼႆ ထွမ်ႇၼမ်ႉၵႂၢမ်းမၼ်းတေၶိုၵ်ႉယူႇ တူၺ်းမၼ်းလႅပ်ႈပဵၼ်ၵူၼ်းႁူႉယူႇ တၢင်းႁဵတ်းတၢင်းလၢတ်ႈသမ်ႉပိူင်ႈၵၼ် ၵိုင်ႇတၢင်းဝႃႈပဵၼ်ၵူၼ်းႁူႉယူႇ ႁူႉသေယူႇယူႇ ဢမ်ႇႁဵတ်းသင် လၢတ်ႈဢဝ်ၼမ်ႉလၢႆးၽွင်ႈလၢႆလၢႆ။ ပၢႆးမွၼ်းတႆးႁဝ်း ဢိူဝ်ႈ ၶိုၼ်ႈယႂ်ႇ သိုဝ်ႉသႂ်ႇၼိုင်ႈၶႅပ်း 400-500 ၸိူဝ်းမီးငိုၼ်းတႄႉငၢႆႈယူႇ ၸိူဝ်းႁဵတ်းၵိၼ်ၵၢၼ်ႁႅင်းဝၼ်းသေ ၸူႉႁွမ်တွမ်တႃႇပဵၼ်လႆႈ ၽဵင်းၼိုင်ႈၶႅပ်းမႃးၼႆ ယၢပ်ႇၵႃႈႁိုဝ်ၼႆ ၸိူဝ်းယၢမ်ႈပဵၼ်ၵူၼ်းၸင်ႇႁူႉ။ လီမိူဝ်ႈၼႃႇ။ ၵဝ်ၶႃႈဢမ်ႇၸႂ်ႈလုၵ်ႈၵူၼ်းမီး ၵဝ်ၶႃႈဢမ်ႇၸႂ်ႈၵူၼ်းၵတ်ႉၶႅၼ်ႇ ဢမ်ႇယဝ်ႉၸၼ်ႉသိပ်းၸၼ်ႉၸွမ်သင် လွင်ႈမိဝ်းသိၵ်ႉႁူႉယူႇဢိတ်းဢွၼ်ႇ ယွၼ်းၶႆႈၼႄပိူင်ပဵၼ်ယၢမ်းလဵဝ် တူဝ်ထူပ်းဢၼ်ၶႃႈထူပ်းမႃးၵူၺ်း ၶေႃႈၵႂၢမ်းၽႃႇမႆႉဢမ်ႇဝႄႈတႃ ဢမ်ႇၵဵဝ်ႇၵေႃႈယိူၼ်ႉဢဝ်။ လီဢၢမ်းတႄႉ ၼမ်ႉၸႂ်တႆးႁဝ်း မၢင်ၸိူဝ်းၵႆႉပဵၼ်ၼႆ တႄႇမီးငိုၼ်းမီးၶမ်းမႃးယဝ်ႉၵေႃႈ ဢမ်ႇတူၺ်းၼႃႈၵၼ် ဢေႃႈ တႆး တႆး။ ထိုင်ပဵၼ်ၶိူဝ်းပိူၼ်ႈ တေမႂ်းၸူမ်းယုမ်ႉၸူမ်းၶူဝ်ပၼ်ၼႃႇလီ သူသုတ်းဢဵၼ်ၸၼ်ၸွမ်း ၼႂ်းမိူင်းၼွၵ်ႈမိူင်းၵေႃႈ ဢမ်ႇၶွႆႈ။ တႄႇမႂ်းပဵၼ်ၵူၼ်းၵတ်ႉၵူၼ်းၶိုၵ်ႉမႃးၵေႃႈ ယႃႇလူလၢႆၵၼ် ၸွင်ႇမႂ်းဢွၼ်ဝူၼ်ႉ ၸိူဝ်းမႃးတဵၵ်းငႅၼ်းၵႅၼ်ႇၶေႃး သူၶၢၼ်ၵိၼ်ယွၼ်းၵိၼ်ယူႇၼႆ ပဵၼ်ၽႂ်။